တၢင်ႇၼႃႈ ပီႈၼႃႈ ပီႈၼႃႈၼေႃႈ။ သင်ဢၼ်ၼႆႉ တေလိုဝ်းသင်ပီႈၼႃႈ ပိူၼ်ႈပီႈမိူဝ်ႈလဵဝ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်လဵၼ်ႈပွမ်လၢဝ် ၶေႃႈၶၢဝ်မီးငဝ်း သႂ်လဝ်ႈပီႈ ႁႅင်းလိမ်ႈၼုမ်ႇၼုမ်ႇမၼ်း သႅင်ၼွင်ႉယိင်းမီးၵူၼ်းလမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉပီႈဢိူၺ်း ပီႈၵၼ်ၼႃႈၵေႃႈ ပီႈတေဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႇ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆ တီႈပီႈသမ်ႉမႃးတေႃႇၶႃႈတႃႉ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်ၵေႃႈပဵၼ်ပီႈၼွင်ႉ ၸႂ်ဢွၼ်ႇၼႃႈပီႈတင်းၼွင်ႉ ၸိုင်ႁႂ်ႈပရိသၢတ်ႈယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်ထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵမ်း ၶိုၼ်ႈၸွမ်းတပ်ႉၵူင်းတပ်ႉၵွင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သူၶႃႈၼႆႉၼိုင်ႈၶမ်ႈ ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သူၶႃႈၼႆႉၼိုင်ႈ လိုမ်းပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ပီႈတေသိုပ်ႇၶၢဝ်းတၢင်းၵႂႃႇၼႃႈလႄႈ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ႇထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ်။ ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈပီႈၼွင်ႉဢမျႃးႁဝ်းၶႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ႁႂ်ႈလႆႈမီးတၢင်းၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်း လွင်ႈတၢင်းၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ႁႂ်ႈပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ တီႈဢဝ်မႃးၵျၢင်ႉမႃးၵမ်ၼပ်ႉယမ် ပဵၼ်ပုၼ်ႈၽွၼ်းလီ တႃႇတီႈတေလႆႈၵိရိတ်ႉၵႄႈၶႆ မူၼ်ႉမႄးယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ပီႈၼွင်ႉတႆး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈယဵပ်ႇယၢင်ႈၶဝ်ႈၵႂႃႇယူႇၼႂ်း ပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် ပၢၼ်ပဵၼ်ၵူၼ်း ၽေးၶဵၼ်မွင်ငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဵတ်းႁႃလဵင်ႉတွင်ႉ ၼင်ႇႁိုဝ်ပီႈလႄႈၼွင်ႉ ၼွင်ႉလႄႈပီႈ တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပၢႆႈပႅတ်ႈၵၼ် ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ဢမ်ႇလႆႈတႅၵ်ႇယၢႆႈၵၼ်ယဝ်ႉၼႆၵေႃႈ တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ႁူမ်ႇႁိူတ်ႇႁၢင်ႈႁႅင်ႈ မီးယဝ်ႉၼင်ႇႁိုဝ်တေမီးထႅင်ႈ လီယဝ်ႉၼင်ႇႁိုဝ်တေလီထႅင်ႈ ၶိုၼ်ႈယႂ်ႇယဝ်ႉၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ ႁဝ်းၶႃႈၵေႃႈ ဢဝ်တၢင်းမဵတ်ႉတႃႇတြႃး ယိုတ်ႈယိုၼ်ႈသူင်ႇပၼ် ထိုင်ႁိူၼ်းထိုင်ယေး သိုင်ႇဢုၵ်ႉၸႃႇပိၵ်ႉၸေး ႁႂ်ႈၽူဝ်မေးလႆႈထွမ်ႇငိၼ်းၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်လႄႈ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်းပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ် ယူႇဝူၼ်ႉၸွမ်း မီးတၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ။ ၶၢဝ်းယၢမ်းႁၵ်ႉၼႆႉ ဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ ဢူဝ်း ၸႂ်မၢဝ်ႇပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတေဢမ်ႇယၢၼ် လိုၼ်းသုတ်းၼွင်ႉပၢႆးဢွၵ်ႇဝႆႉတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၢင်ႈ။ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႉၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆ ႁူႉမၼ်းၵိၼ်ၸႂ် ယူႇငဝ်ၵေႃႉလဵဝ်။ မီးတၢင်းမႃးၼႆၵေႃႈ ႁူႉၶိုၼ်းလူဝ်ႇပွၵ်ႈမိူဝ်း တီႈဝၢင်းၶႂၢင်ပၼ်။ မီးတၢင်းထူပ်းၵၼ်ၵေႃႈ ႁူႉၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၶိုၼ်း ၶိုတ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ။ ၶၢဝ်းယၢမ်းႁၵ်ႉၼႆႉ ဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈမွင်းယၢမ်းမႅတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ ဢမ်ႇဝႃႈတၢင်းၾဵတ်ႉပုၵ်ႉ ဢမ်ႇဝႃႈတၢင်းယူႇထုပ်ႉၵေႃႈယဝ်ႉ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းထိုင်ၽွင်းယၢမ်း တႃႇႁဝ်းတေထွမ်ႇလႆႈ တူၺ်းလႆႈ ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် ၸွမ်းၵူႈဝၢၼ်ႈၵူႈမိူင်းလႆႈယဝ်ႉ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေငဝ်းၶဝ်ႈၼႃႇလီႇၵွင်ႈမွင်းယၢမ်းမႃး ႁူပ်ႉထူပ်းၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၶွင်မေႃလိုဝ်းလႄႈ ၼွင်ႉယိင်းသႅင်ၼုမ်ႇ ယဝ်ႉၵေႃႈ ၵၢၼ်ႁႆႈၵွင်ၵူၼ်းယၢဝ်း ၼႂ်းၵႄႈၵၢင်ပွႆး ၵူႈၸိူဝ်ႉၵူႈလွင်ႈ တီႈပဵၼ်မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း ၼမ်ႉၵႂၢမ်း ပုၵ်ႈတီႈၼိုင်ႈ ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်းဝႃႈ ပီႈယိူၼ်ႉလႆႈယူႇ ပဵၼ်ၼင်ႇၼႆၶႃႈ။ တၢင်းပၢၼ်ပဵၼ်ၵူၼ်းႁဝ်းၼႆႉ ၵူၼ်းၸၢႆးဢဵၼ်ႁႅင်း ၵႅၼ်ႇၶႅင် ဢဵၼ်ႁႅင်း တၢင်းဝူၼ်ႉတၢင်းႁဵတ်း လႅတ်းသႅဝ်း လိူဝ်သေၼၢင်းယိင်း ပိူၼ်ႈတေလႆႈမီးတၢင်းယိူၼ်ႉၵၼ်ႈ မီးယူႇ 100 ယဝ်ႉ မိူဝ်ႈပဵၼ်မၢဝ်ႇ ဢူဝ်ႈ ပေႃးပဵၼ်ပေႃႈႁိူၼ်းမႃး ပိူၼ်ႈၵေႃႈလူဝ်ႇမီးထႅင်ႈပဵၼ်ပၢၵ်ႇပုၼ်ႉၼႃႇ လူဝ်ႇမီးပဵၼ် 200-300 ပုၼ်ႉၼႃႇ လူဝ်ႇမေႃယိူၼ်ႉ။ ဢမ်ႇၸႂ်ႈဝႃႈ ဢဝ်တေႃးသမေႃးႁ ထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈတေႃႇမေး ဢဝ်လုၵ်ႈလၢင်းၼၢင်းမေး ပဵၼ်မၢၵ်ႇၵေႃႇလုင်းလဵၼ်ႈ ၽၢင်မေႃႈၽၢင်ဝၢၼ်ႇ ၽၢင်ႁိူၼ်းၽၢင်ယေး ၽၢင်ဢုၵ်ႉၸႃႇပိၵ်ႉၸေး ပေႃးမီးၽူဝ်မီးမေးယဝ်ႉ တိုၵ်ႉမႃးတုၵ်းယွၼ်း ႁႂ်ႈပေႃႈမႄႈသၵ်းၶူဝ်းလဵင်းလွႆးလဵင်းပၼ်ယူႇ ဢမ်ႇၸႂ်ႈယဝ်ႉဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈယိူၼ်ႉလႆႈယူႇၼႆ ပိူၼ်ႈယိူၼ်ႉလႆႈပဵၼ်တႅင်ႇၶမ်း ယိူၼ်ႉလႆႈပဵၼ်လမ်းမႆႉ ၵႂၢမ်းပူႇႁဝ်းၼၢႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈဢေႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းဢင်းၵႃႇ ဝၼ်းၵၢၼ်တီႈၼိုင်ႈ တႄႇငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ၵူၺ်းၼႃႇဝႃႈ လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလူင် ဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် မီးသုၵ်ႈသိုၵ်းပိုၼ်းယဝ်ႉ မီးပၵ်းပိူင်ယိူင်းမၢႆယဝ်ႉ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေလႆႈလုၵ်ႉယွင်ႈ လႅၵ်ႈလၢႆႈပိၼ်ႇလၢႆႈပၢၼ်ပဵၼ်ၵူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး တေၸႃႉဝၢၼ်ႇၵႃႈသွမ်ႈလႃး ၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃး ၸႃႉၸိူဝ်းၼႆႉ ပိူၼ်ႈလဵၵ်ႉၵၼ်ငိူင်ႉဝႄႈ ၼႂ်းဝၼ်း 8 ၶွင်လိူၼ် လိူၼ် 8 8 ဝၼ်းလဵဝ် 8 ဝၼ်းဢၢင်ႇၵႃႇ ပဵၼ်ၼင်ႇၼႆၶႃႈ။ ပၢႆဢမ်ႇပေႃးၸိူဝ်ႉၸႃႉ ပိူၼ်ႈယုမ်ႇယမ်ၼပ်ႉယမ် ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇၶွင်လႅတ်ႇယဝ်ႉ ပိူၼ်ႈၼပ်ႉတွၵ်ႇသွၼ်ႇတွၵ်ႇ လိူၼ်မႂ်ႇလိူၼ်လွင်ႈ ဝၼ်းလႂ်လီ ဝၼ်းလႂ်ပႅတ်ႈ ဝၼ်းလႂ်မျၢတ်ႈ ဝၼ်းလႂ်မၢၼ်ႇ တေၸႃႉႁႅၵ်ႈလူင်းၼႃႈၵၢၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေလႆႈတွင်ႈထၢမ်တေႃႇ သြႃႇသမႃး ၽူႈတီႈႁူႉၸၵ်းပၵ်းပိူင်ယိူင်းမၢႆ ႁူႉၸၵ်းဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ တေပဵၼ်ပုၼ်ႈၽွၼ်းလီ တၢင်းတုၵ်ႉၶယၢပ်ႇၵိၼ်းတေဢေႇ တၢင်းတႄႇတၢင်းတင်ႈ တၢင်းသုၶမၢၵ်ႈ သုၶၶျၢမ်းသႃႇမၢၵ်ႈမီးတူဝ်းတွၼ်း တေၼမ်သေတၢင်းတုၵ်ႉၶယၢပ်ႇၵိၼ်းၼႂ်းပၢၼ်ၵူၼ်း။ ၶိူဝ်းတႆးႁဝ်းထိုင်ၼပ်ႉယမ်လိူၼ်မႂ်ႇ ၶိူဝ်းတႆးႁဝ်းထိုင်ၼပ်ႉယမ်လိူၼ်လွင်ႈ မီးလိူၼ်မႂ်ႇၵေႃႈတေလႆႈမီးလိူၼ်မူၼ်း မီးလိူၼ်လွင်ႈၵေႃႈတေလႆႈမီးလိူၼ်လပ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ဢၢင်ႇၵႃႇတီႈ 1 လိူၼ် 8 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ သေတႃႉၼႆၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ဢမ်ႇမီးတၢင်းလီတၢင်းမျၢတ်ႈ 6 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ ပၢႆဢမ်ႇပေႃးဝၼ်းမိူဝ်ႈၼႆႉၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႇသွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း တူၺ်းဢဝ်ၶႃႈ။ မိူဝ်ႈပူၼ်ႉမႃး ၸိူဝ်ႉၸႃႉ ဢမ်ႇၽႂ်လႆႈၼပ်ႉယမ် ဢမ်ႇၽႂ်လႆႈၵူဝ်းၵႂၢႆႇ လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ် သိုဝ်ႉမေႃႈၶဝ်ႈမေႃႈၽၵ်းမႃး မွင်ပွၵ်ႈၾႆးမႆႈႁိူၼ်းၵေႃႈမီး ႁဵတ်းၶဝ်ႈႁဵတ်းၽၵ်း မေႃးမေးၵၼ်ယူႇတႃႇသေႇ ၽူဝ်မေးတေၵိၼ်ၶဝ်ႈၽိူၼ်လဵဝ်ၵၼ် ၽိူၼ်လဵဝ်ၵၼ်ပေႃးဢမ်ႇလႆႈ တေၵိၼ်ၶဝ်ႈၶိင်ႇလဵဝ်ၵၼ်ပေႃးဢမ်ႇလႆႈ ၵိၼ်ၶဝ်ႈၸွမ်းၵၼ်မိူဝ်ႈလႂ်ၵေႃႈ မိူၼ်ၼင်ႇဝူဝ်းၵႂၢႆးငၢၼ် တေတေႃးၵၼ်ယူႇတႃႇသေႇ လၢတ်ႈၵႂၢမ်းၶေႃႈသွင်ၶေႃႈ ထၢမ်ပိၼ်ႈၽိူၼ်ယဝ်ႉ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇပိူၼ်ႈလႄႇၵၼ်ၼေႃႈ လွင်ႈၾႆးပဵၼ်လႄႇၵၼ်ငိူင်ႉဝႄႈၶႃႈ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၵေႃႈဢမ်ႇလႄႇ ပၢႆဢမ်ႇပေႃးပဵၼ်ဝၼ်းဢၢင်ႇၵႃႇထႅင်ႈ ပၢႆဢမ်ႇပေႃးဝၼ်းဢၢင်ႇၵႃႇဝၼ်းၵၢၼ်းၼႆႉ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၶႃႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၶႃႈ မၼ်းတေႁဵတ်းႁႂ်ႈႁဝ်းတူၵ်းတၢင်းလူႉသုမ်း ၵမ်းၵေႃႈလူႉ ၵမ်းၵေႃႈၵွႆယူႇတႃႇသေႇ သိုဝ်ႉလူတ်ႉလႃးၵႃးၶီႇမႃး ၽင်ႇသတိထူၼ်ႈ ၶတ်းၸႂ်ထူၼ်ႈ ၶႅၼ်ႇထူၼ်ႈ လူင်ႉလႅၼ်ႇထူၼ်ႈ ပိူၼ်ႈၵေႃႈမႃးၽႃႇသႂ်ႇႁဝ်းတင်းလၢႆ ႁဵတ်းႁႂ်ႈလႆႈလူႉလႆႈသုမ်း လႆႈၵၢတ်ႇလႆႈၵျႃႉ ၼၼ်ႉၼေႃႈ ၶိူဝ်းတႆးထိုင်လႄႇၵၼ်။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇလွင်ႈၶိူင်ႈၸၢၵ်ႈ ပိူၼ်ႈၵေႃႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ယုၵ်ႉၵေႃႈၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ဢေႃႈ ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ တေလႆႈလူႉႁၢႆတၢႆပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶဝ် မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈၶႃႈ။ ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၵႅပ်းတိၼ်ၵေႃႈပႆႇလီ ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဢၢင်ႇၵႃႇတီႈ 1 လိူၼ် 8 မႂ်ႇ ၶိုၼ်ႈ 6 ၶမ်ႈ မိူဝ်ႈၼႆႉၼေႃႈ။ ပႅၵ်ႇသမ်ႉဝႃႈၺႃးဝၼ်းၸူမ် ပႅၵ်ႇသမ်ႉဝႃႈၺႃးဝၼ်းႁူဝ်ၶဝ်ႈ ပႅၵ်ႇသမ်ႉဝႃႈ မႁႃႇသလေႃးၵ လႆႈၽႃႈၽိုၼ် လႆႈၽႃႈၽိုၼ်လၢႆးမႃးၼုင်ႈၵေႃႈယဝ်ႉ မႁႃႇၸလေႃးယၢမ်းၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းၽွင်းယၢမ်းလိူၼ် 8 မႂ်ႇၼႆႉၵေႃႈ မိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီ ဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၵေႃႈတေမီးဢၼ်ၼႆႉၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 4 တၼင်းၼူၺ်ႇ ဝၼ်းတိတ်ႉတီႈ 6 ပွၵ်ႉတႃႇႁူး ဝၼ်းပုတ်ႉတီႈ 9 ၵွပ်ႈပိူဝ်ႈဝႃႈ လိူၼ် 8 ပီၼႆႉပဵၼ်ပထမဝႃႇ လိူၼ် 8 ႁူၺ်ႇလဵဝ် ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးၵျႃႇသပတေး ဝၼ်းၽတ်းတီႈ 10 တေပဵၼ်လိူၼ် 8 မႂ်ႇၶိုၼ်ႈ 15 ၶမ်ႈ ပဵၼ်ဝၼ်းၶဝ်ႈဝႃႇ တၵႃႇၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸမ်တေၶဝ်ႈဝႃႇယဝ်ႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၸဝ်ႈသၢင်ႇၸဝ်ႈၸၢင်း သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး လႆႈၵႂႃႇၶဝ်ႈၵၢၼ်ၶဝ်ႈၵျွင်း တႅပ်းတတ်းၸႂ် ၵမ်ဝႃႇၵၢၼ်ၵျွင်းလႂ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈလႆႈယူႇ ဝႃႇ 3 လိူၼ် 90 ဝၼ်း ႁႂ်ႈမၼ်းၸေႉၸုင်ႇ ပေႃးဝၢႆးဢွၵ်ႇဝႃႇမႃး ၽွင်းယၢမ်းပွႆးၵထိင်ႇ တၵႃႇထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၵေႃႈတေလႆႈႁဵတ်းပွႆးၵထိင်ႇ တေလႆႈၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၸဝ်ႈသင်ႇၶႃႇရႁၢၼ်း ၸဝ်ႈသၢင်ႇၸဝ်ႈၸၢင်ႉ သြႃႇတေႃႇၸဝ်ႈသြႃႇသမႃး ၵူႈၸဝ်ႈၵူႈပႃး ယွၼ်းၽိတ်ႈပၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တွင်ႈထၢမ် ဝဵင်းၵဵင်းမႂ်ႇ ပေႃးတေၵႂႃႇတီႈၵျွင်း ပုၵ်ႈၸေႃႇတီႈလႂ်ဢေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း။ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽယွင်းဝႃႇၸႃႇ သထေးႁိူၼ်းယႂ်ႇ ငိုၼ်းၶမ်းၼမ် လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢၼ်ႇလွတ်ႈၶႃႈ။ ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် တႃႇတီႈၵေႃႉတီႈၸႂ် ပိင်ႇၺႃႇၺၢၼ်ႇ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇ ၶွင်တႄႉတႄႉမႃးၵူဝ်းၵႂႆႇ ပုၵ်ႈၸေႃႇ ၶွင်တႄႉတႄႉမႃးၵူဝ်းၵႂႆႇ ၽႆးၸပ်းတဵၼ်းတႂ်ႈ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢၼ်ၼႆႉယူႇၽၢႆႇဢွၵ်ႇမႄႈၼမ်ႉပိง ၵွပ်ႈပိူဝ်ႈဝႃႈ ဝဵင်းၵဵင်းမႂ်ႇ တေမီးမႄႈၼမ်ႉပိงၶႅၼ်ႈတၢင်းၵၢင်ၶႃႈ။ ဝတ်ႉၽြႃးသိင်ၼႆႉ ယူႇၽၢႆႇတူၵ်း မႄႈၼမ်ႉပိง ယူႇၼႂ်းၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ။ ၵူၺ်းၼႃႇဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇမႄႈၼမ်ႉပိงၶႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပၢႆဢမ်ႇပေႃး ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵႂႃႇၵၢၼ်ၵႂႃႇၵျွင်းၵေႃႈယဝ်ႉ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေႁၢင်ႈႁႅၼ်း ႁဵတ်းၵၢၼ်လီၵွင်းမူးၵုသူဝ်ႇ ဢွၼ်တၢင်းတီႈတေၶဝ်ႈဝႃႇၼႆႉၼေႃႈ။ ၵၢၼ်ႁဵတ်းၵၢၼ်လီၵွင်းမူးၵုသူဝ်ႇ ၵၢၼ်သၢင်ႈတႃႇၼပႃႇရမီႇ တႃႇၼပွင်ႇဝႃႈ တၢင်းမၢၵ်ႈမီး ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႈမီးတၢင်းယူႇလီၼႄႇ မၢၵ်ႈမီးဢုၵ်ႉၸႃႇပိၵ်ႉၸေးႁိူၼ်းယေးၼႄႇ မၢၵ်ႈမီးတၢင်းႁၵ်ႉတၢင်းပႅင်း လႆႈႁူပ်ႉထူပ်းၺႃး ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီၼႄႇ ယူႇၼႂ်းတႃႇၼတင်းသဵင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁၢင်ႈႁႅၼ်းဝၼ်းၽိတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁၢင်ႈႁႅၼ်းဝၼ်းၽိတ်ႈယဝ်ႉ ၶိုၼ်းၶွင်ဝၼ်းၽိတ်ႈၼၼ်ႉ ၶူဝ်းလူႇၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ်ဢဝ်တၢင်ႇဝႆႉတီႈၼႃႈၶဵင်ႇၽြႃး ႁႅၼ်းပဵၼ်ပၢၼ်ႉၽိူၼ်သေလႄႈ ဢဝ်ၶူဝ်းလူႇႁဝ်းမႃးၸူႉတုမ်ဝႆႉတီႈၼႃႈၶဵင်ႇၽြႃးႁဝ်း။ ဢၼ်ၼႆႉပိူၼ်ႈလႄႇၵၼ် ပိူၼ်ႈႁွင်ႉဝႃႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ မွင်တီႈမွင်တၢင်း ၸိူဝ်းပႃးပိူၼ်ႈပွင်ႇၸႂ် မီးၶၢဝ်းယၢမ်း လူဝ်ႇၵႂႃႇႁဵတ်းၵၢၼ် လူဝ်ႇၵႂႃႇတီႈၼၼ်ႈ လူဝ်ႇၵႂႃႇတီႈၼႆႈ ၼႅတ်ႈယူႇတႃႇသေႇ ပိူၼ်ႈၵေႃႈဢမ်ႇႁၼ်တၢင်းဢယေးယႂ်ႇလွင်ႈၸႃႉၸိူဝ်းၼႆႉ။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ်ဢၵျၢင်ႉၼင်ႇၼၼ်ၼၼ်ႉ ဢဵၼ်ႁႅင်းၸဝ်ႈတီႈၸဝ်ႈတၢင်း ၽီႁေႃၽီႁိူၼ်းပိူၼ်ႈ တေဢမ်ႇမီးဢဵၼ်ႁႅင်းၵႅၼ်ႇၶႅင် တႃႇတီႈတေၸၵ်းၸၼ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တႃႇတီႈတေႁဵတ်းႁႂ်ႈၽူဝ်မေးၼႂ်းႁိူၼ်း ထုၵ်ႇမေႃပေႃႈၵႂၢမ်းၵၼ် မၼ်းၵေႃႈယၢပ်ႇသေပိူၼ်ႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ တေႇဝတႃႇ ၽီႁေႃၽီႁိူၼ်း ၽီလူလွမ်လုမ်းလႃး တင်းၽူဝ်တင်းမေး တင်းလုၵ်ႈတင်းလၢင်းႁဝ်း ပိူၼ်ႈဢမ်ႇႁူႉလူၺ်ႈဝႃႈ ႁဝ်းႁဵတ်းဢီႈသင်။ မွင်ၵေႃႉၼႆႉ ၵႂႃႇယဝ်ႉ ၵႂႃႇယဝ်ႉၵေႃႈ ၵႂႃႇလူဝႃႈ မိူဝ်ႈလႂ်ၵေႃႈတေလီၼႄႇ မိူဝ်ႈလႂ်ၵေႃႈတေမီးၸူၵ်ႈမီးလၢပ်ႈၼႄႇ လူၵေႃႈလူယဝ်ႉ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁႂ်ႈမၼ်းပဵၼ်ပုၼ်ႈၽွၼ်းလီ ၶူဝ်းလူႁဝ်းၼႄႇ ဢဵၼ်ဢၢၼ်းႁဝ်းတီႈတေၵႂႃႇလူၼႄႇ ဢမ်ႇၼၼ်ၵေႃႈ တၢင်းၵႂႃႇႁဝ်းမၼ်းၵႆၼႃႇ ႁဝ်းတေဢဝ်ဝတ်ႉထုငိုၼ်းၵႃႈၼႆႉ ႁူဝ်ၸွႆႉၼႆႉ ႁဝ်းၵေႃႈသႂ်ႇပၢၼ်ႉၽိူၼ်ဝႆႉ မိူဝ်ႈၽုၵ်ႈတေၵႂႃႇသိုဝ်ႉယဝ်ႉ တေၵႂႃႇလူတီႈၵၢၼ်တီႈၵျွင်း တီႈၼၼ်ႈတီႈၼႆႈ ဢထိထၢၼ်ႇတေႃႇၼႃႈၶဵင်ႇၽြႃးၼႂ်းႁိူၼ်းႁဝ်း ပဵၼ်ပုၼ်ႈၽွၼ်းလီၶႃႈၼေႃႈ။ တေႇဝတႃႇ သြႃႇသမႃး ၽီႁေႃၽီႁိူၼ်းႁဝ်းၶႃႈ ပိူၼ်ႈတေလႆႈမီးဢႃႇၼႃႇၼမ်ႉတွၼ်းၽွၼ်းလီ ပိူၼ်ႈၵေႃႈတေလႆႈသၢင်ႈပႃႇရမီႇၸွမ်းႁဝ်းသေလႄႈ ယူႇလူၺ်ႈၵၼ်လႆႈ ၵႅတ်ႇၶႄႁႄႉၵင်ႈ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇပၼ်ႁဝ်းပႃး ၶိူဝ်းတႆးႁဝ်းပဵၼ်လႄႇၵၼ်ၵဵဝ်ႇၸႃး ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတေၵႂႃႇၵွၼ်ႇၵႂႃႇၵျွင်း ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ၶွင်လုၵ်ႈလၢင်းလုၵ်ႈလၢၼ်ဝႃႈ ၸႃႉၸိူဝ်းၼႆႉ တေၵႂႃႇၵပ်းသွမ်းဝၼ်းဝႃႈ ၸႃႉၸိူဝ်းၼႆႉ ႁၢင်ႈႁႅၼ်းဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ၵၢင်ၼႂ်တဵမ်ၸဝ်ႉ ႁဝ်းတေၵႂႃႇသိုဝ်ႉၶဝ်ႈၽၵ်း ႁဝ်းၵေႃႈ ဝတ်ႉထုငိုၼ်းၼၼ်ႉၼႃႇ တၢင်ႇဝႆႉ သႂ်ႇပၢၼ်ႉသႂ်ႇၽိူၼ် တၢင်ႇဝႆႉတီႈၶဵင်ႇၽြႃး ႁဝ်းဝႆႉတႅမ်ႇသေ ၽြႃးပဵၼ်ၸဝ်ႈ ၼႃႈၶဵင်ႇၽြႃး ဢဝ်ၶူင်ႇဢဝ်ၽိူၼ်မႃးတမ်း ပဵၼ်ပုၼ်ႈၽွၼ်းလီၼေႃႈ။ ဢၼ်ၼႆႉ လၢႆးၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵၢၼ်သၢင်ႈတႃႇၼ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇ ပိူၼ်ႈႁွင်ႉဝႃႈ တေၵႂႃႇလူႇသၢင်ႇၵၢၼ်း ၵမ်ဝႃႇသၢင်ႇၵၢၼ်းသၢင်းပႅင်ႇ တေၵႂႃႇပုၵ်ႈၸေႃႇတီႈဝဵင်းၵုမ်ၵၢမ် မီးၸေႉၸုင်ႇယဝ်ႉၶႃႈ။ တေလူႇၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ်ၵေႃႈ ၵႂႃႇလိူၵ်ႈၵႂႃႇယူၺ်း ၵႂႃႇတူၺ်းဢဝ်ၵေႃႉလဵဝ်ဝႃႈ ၸေႇတၼႃႇဢဵၼ်ႁႅင်း ပဵၼ်လႆႈၵႃႈႁိုဝ် တေဢဝ်သူလဵၵ်ႉသူယႂ်ႇ မီးႁႂ်ႈလိူၵ်ႈတင်းသဵင်ႈ တီႈဝဵင်းၵုမ်ၵၢမ် တႃႇတီႈတေလႆႈသၢင်ႈၽြႃးပဵၼ်ၸဝ်ႈ လူႇၽြႃးပဵၼ်ၸဝ်ႈ တႃႇတီႈတေလႆႈၽိတ်ႈပၢင်းမႃး ၵူဝ်းၵႆႇဝႆႈၽြႃး ၵၢင်ၶမ်ႈၵၢင်ၼႂ် တီႈဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ ၵႂႃႇတီႈဝၢၼ်ႈၼေႃႈ ၵႂႃႇတီႈဝၢၼ်ႈသၼ်ပူလူၺ်း ဢိူင်ႇၼွင်ၵႅဝ်ႈၼေႃႈ တီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ပီႈၼွင်ႉပႃႇသၢင်းၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းမႄႈဝၢင်း သၼ်ပတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ၶၢဝ်ႇငၢဝ်းလီ ပီႈၼွင်ႉတၢင်းလွႆဢိၼ်းထၼူၼ်း လႄႈ ၸွမ်တွင်း တီႈၵျွင်းဝတ်ႉၽြႃးသီၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၵႂႃႇၽိတ်ႈပၢင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼႃႇ ပီႈၼွင်ႉႁဝ်းၶႃႈ။ ပွင်ႇၸႅင်ႈလႅင်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ မိူဝ်ႈလဵဝ် ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း မႃးပူႇၸေႃႇၵူဝ်းၵႆႇလႆႈ တီႈၵျွင်း ၼႃႈၵျွင်းဝတ်ႉၶူင်ႇပဝ်း ၼွၵ်ႈဝဵင်းၵျွင်းၶႃႈၼႃႇ တီႈသႅင်ႇၶွင်မႄႈတိမ်ၶႃႈ ၸိုဝ်ႈသႅင်ႇပိူၼ်ႈဝႃႈ သီတႃးၽွၼ်း။ သႅင်ႇမႄႈတိမ်ၼႆႉၵေႃႈ ပေႃးႁဝ်းလုၵ်ႉလွႆဢိၼ်းထၼူၼ်းလူင်းမႃး တေမႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင်ၵေႃႈ ငွၵ်းၵႂႃႇၽၢႆႇၶႂႃၵမ်းလဵဝ်ၶႃႈ။ ၾႆးၶဵဝ်ၾႆးလႅင် တၢင်းသၢမ်ၽႄ မၼ်းမီးသွင်တီႈၼေႃႈ။ တီႈဢွၼ်တၢင်းသုတ်း လူင်းလွႆဢိၼ်းထၼူၼ်းမႃး ငွၵ်းၵႂႃႇၽၢႆႇၶႂႃယဝ်ႉ လၼ်ႇတလၢင်ႇသုမ်ႉပၵ်းတူ ၵႂႃႇတိၵ်းတိၵ်းၶႃႈ။ ၵႂႃႇတိၵ်းတိၵ်းယဝ်ႉ ၵမ်းၵေႃႈ ႁူင်းႁဵၼ်းၸွမ်တွင်း တေယူႇၽၢႆႇၶႂႃမိုဝ်း ၵႂႃႇထႅင်ႈ။ ၵမ်းၼၼ်ႉၵေႃႈ တေၵႂႃႇၺႃးသုမ်ႉၽၵ်းတူၶႃႈ။ သုမ်ႉၽၵ်းတူယဝ်ႉ လၼ်ႇတလၢင်ႇသုမ်ႉၽၵ်းတူ ၵႂႃႇထႅင်ႈ တေယူႇၽၢႆႇၶႂႃမိုဝ်းႁဝ်း ပေႃးႁဝ်းလုၵ်ႉတၢင်းလွႆဢိၼ်းထၼူၼ်းမႃး ၸိုဝ်ႈဝႃႈ သႅင်ႇသီတႃးၽွၼ်း သႅင်ႇၶွင်မႄႈတိမ်ၶႃႈ။ ပူႇၸေႃႇတီႈၼၼ်ႈ မဵတ်ႉပုင်ႁၢင်ႈၵေႃႈမီးယဝ်ႉ ၽယွင်းၵေႃႈမီးယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၸေႇၸုင်ႇယဝ်ႉ။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇတီႈသႅင်ႇသီတႃးၽွၼ်း သႅင်ႇမႄႈတိမ် တီႈၼႃႈၵျွင်းၶူင်ႇပဝ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းႁွတ်ႇ တၢင်းလွႆတဝ်ႈ ၸႃႉၸိူဝ်းၼႆႉ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇပၢၵ်ႇလၢတ်ႈပၼ် ၸိူဝ်းၸႃးပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇဝၼ်းၵၢၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိပ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းဝၼ်းဢၢင်ႇၵႃႇၼႄႇ ၺႃးဝၼ်းဢၢင်ႇၵႃႇဝၼ်းၵၢၼ်းၼႄႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ၸႂ် သီၶၢဝ်သီလိူင် သီၽိူၵ်ႇ ပိူၼ်ႈလႄႇၵၼ်သုင်သွင်ၸႂ်ၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ် သီလမ်မေႃႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၽူဝ်မေး ၼင်ႇႁိုဝ်တေႁွမ်သိမ်းငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်သွင်ၸႂ် သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ ၼမ်ႉထၢၼ် ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇၼေႃႈ ပီႈၼွင်ႉတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၵမ် ၸတႃႇဝႃႇသၼႃႇၵူၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပိူၼ်ႈပွင်ႇၸႂ်လီၶႃႈ။ မိူဝ်ႈလဵဝ်လႆႈၵႂႃႇပူႇၸေႃႇၸမ်ထူၼ်ႈၼႃႇ ၸူမ်းၼႃႇ ပေႃႈၸေးလေး ပိူၼ်ႈၵႂႃႇပူႇၸေႃႇၵၼ်တီႈ ဢၼ်ၼႆႉၶႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် တီႈမႄႈၼႃႉ မႃးတီႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးႁႂ်ႈပူႇၸေႃႇၵူဝ်းၵွႆႇ တီႈၼၼ်ႈတီႈလဵဝ်ၶႃႈ။ သႅင်ၶၢႆၶူဝ်းလူႇၼႄႇ တီႈမိူင်းငၢႆးၼႄႇ ၽႃႉသထုပ်ႇမိူင်းငၢႆးၼႄႇ ဢမ်ႇၸႂ်ႈၶႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႄႈပၢတ်ႈလႂ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၽိတ်းပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵွႆႇ ၽႆးၸပ်းတဵၼ်းတႂ်ႈ ပူႇၸေႃႇလႆႈ တီႈဝၢၼ်ႈမႄႈၼႃႉ ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၼႆႉ ဢူဝ်း ၵႂၢင်ႈယႂ်ႇတၢၼ်ႇလႂ် ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႈလႄႈပၢတ်ႈလႂ် ယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇပူႇၸေႃႇ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ။ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မႂ်ႇသုင်ၶႃႈ ပေႃႈတႄႉလႄႈ။ ဝႃႈႁိုဝ်လုၵ်ႈ။ ဢၼ်မိူဝ်ႈၵႆႈၼွင်ႉထူဝ်းႁႃပေႃႈတႄႉလႄႈ ဢၼ်ၼွင်ႉတေမႃးလူႇ ယၢင်ႇၵေႃႈ သၢင်ႇၵၢၼ်းႁေ ၵပ်းတဵၼ်းၵမ်ႇဝႃႇၼႆႉ လူႇႁဵတ်းႁိုဝ်ၶႃႈၼၼ်ႉ။ ဢႃးလူဝ်း ယူႇတၢင်းလႂ်လႃႇလုၵ်ႈၼႆႉ။ ၼွင်ႉယူႇတၢင်းသၼ်သၢႆးဢေႃႈ။ မိူဝ်ႈလဵဝ်ၼွင်ႉမႃးထိုင်ဝဵင်းၵုမ်ၵၢမ်ယဝ်ႉၶႃႈ။ ၶပ်းလူတ်ႉမႃး မႃးထိုင်ဝဵင်းၵုမ်ၵၢမ်ယဝ်ႉၶႃႈ မိူဝ်ႈလဵဝ်။ ဢေႃႈ ဢေႃႈၶႃႈ ဢမ်ႇၸႂ်ႈလူႇၼႃႇ ပိူၼ်ႈႁွင်ႉဝႃႈ ပီၼႆႉမၼ်းလႆႈလၢတ်ႈၼႄ မၼ်းလႆႈလၢတ်ႈၼႄ ဢမျႃးတင်းၼမ်ၼေႃႈ။ ဢေႃႈၶႃႈ။ ပေႃးဢၼ်ၼႆႉၵေႃႈ လုၵ်ႈၶဝ်ၵႂႃႇၵျွင်းလႂ်ၵေႃႈ လူႇတီႈၼၼ်ႈၵေႃႈလႆႈ လုၵ်ႈပီၼႆႉၼေႃႈ။ ဢေႃႈ ႁဵတ်းၼၼ်ၶႃႈၼေႃႈ။ လူႇဢဝ်တီႈၵျွင်းလုၵ်ႈၶဝ်ပဵၼ်လႆႈၼႃႇ။ ဢေႃႈ ဢဝ်ပီၼႆႉမီးဢၼ်ၼၼ်ႉၶႃႈၼေႃႈ။ ပီၼႆႉ ဢမ်ႇလႆႈႁဵတ်း ၵေႃႈႁဝ်းတေႁဵတ်းပွႆးၵထိင်ႇယႂ်ႇၶႃႈ ပီၼႆႉၼေႃႈ။ ဢေႃႈ ၼွင်ႉယၢမ်ႈမႃးလူႇၵူႈပီ ၵူႈပီၶႃႈဝႃႈ ၶႃႈဝႃႈ ဢဝ်ပဵၼ်ၶဝ်ပီၵၢႆဢၼ်ၼႆႉ တေလႆႈၶဝ်ႈမႃးလူႇဢၼ်ၼႆႉၼေႃႈ ၶႃႈဝႃႈၼႆၼေႃႈ။ ၶႃႈလႆႈထူဝ်းႁႃပေႃႈမိူဝ်ႈၵႆႈၵေႃႈ ပေႃႈၵေႃႈဢမ်ႇလႆႈႁပ်ႉသၢႆၶႃႈ လႄႈၶႃႈၵေႃႈလႆႈမႃးတီႈၼႆႈဢေႃႈ။ ဢေႃႈ ဢေႃႈ ပဵၼ်ႁၢင်ႈ ပဵၼ်ႁၢင်ႈလုၵ်ႈၼေႃႈ။ ပုၵ်ႈၸွတ်ႇတီႈၼၼ်ႈယဝ်ႉၵေႃႈ လုၵ်ႈၶဝ်လူႇၸွမ်းၵျွင်းၵေႃႈလႆႈ မၼ်းၼၼ်ႉၵေႃႈ တေပႂ်ႉထႃႈ တေႁဵတ်းပွႆးၵထိင်ႇၵေႃႈလႆႈၼႃႇ။ ဢေႃႈ ပႆႁဵတ်းပွႆးၵထိင်ႇၸွမ်းပေႃႈၵေႃႈလႆႈ ပေႃးၼၼ်ၵေႃႈ လႆႈၶႃႈ။ ယဝ်ႉၵေႃႈ ဢၼ်ၼႆႉ ပီၼႆႉၵေႃႈ ပႃးၵၼ်ၵႂႃႇၵျွင်း တင်းၽူဝ်တင်းမေး တင်းလုၵ်ႈလၢင်းၼေႃႈ။ ဢေႃႈ ဢေႃႈ ဢၼ်ၸဝ်ႈသၢင်ႇဝၢၼ်ႇ တေမီးၵုင်းထဵပ်ႈပုၼ်ႉၼေႃႈ။ လီ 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 ပဵၼ်ပေႃႈသၢင်ႇမႄႈသၢင်ႇၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢေႃႈ ၸဝ်ႈသၢင်ႇဝၢၼ်ႇ မၼ်းပဵၼ်လုၵ်ႈဝၼ်းၽတ်းဢေႃႈၶႃႈ ဝႃႈၶႃႈတေၶႂ်ႈပႆတဵၼ်းပၼ်ၼႆ တေလႆႈၸိူင်ႉႁိုဝ်ၶႃႈၼၼ်ႉ ႁႂ်ႈၶဝ်ႁဵၼ်းလိၵ်ႈႁဵၼ်းလၢႆး ၸၢင်ႇၸၢင်ႇ ၸိူင်ႉၼၼ်ၼေႃႈ။ ဢေႃႈ တႆး ၼွင်ႉၵေႃႈလႆႈထၢမ်တီႈပေႃႈ တႆးပၼ်ဝၼ်းလိူၼ်မူၼ်းၼႆႉၶႃႈ။ ဝၼ်းလိူၼ်မူၼ်း ဝၼ်းၶဝ်ႈဝႃႇ ၵျႃႇသပတေး ဝၼ်းၽတ်း ၺႃးဝၼ်းၽတ်းထႅင်ႈ ၺႃးလိူၼ် 8 မူၼ်းထႅင်ႈၼေႃႈ။ ၺႃးဝၼ်းၵေႃႇတင်ႈ ပုၵ်ႉတင်ႈ ပုတ်ႉထသႃႇသၼႃႇ။ ဢေႃႈ မႅၼ်ႈဢေႃႈ။ လႄႈၵေႃႈ သၢင်ႇဢွၼ်ႇၶႃႈ သမ်ႉပဵၼ်လုၵ်ႈဝၼ်းၽတ်းလူၺ်ႈၶႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ။ ပႆသဵၼ်ႈတၢင်းၼႆႉၶႃႈ မိူဝ်းၼႃႈ တႆးပၼ်မၼ်းၼၼ်ႉၼႆ တႆးပၼ်မၼ်းၸဝ်ႈၸုမ်ႇလဵဝ်ၶႃႈ ႁိုဝ်ဝႃႈတေတႆးၸွမ်းတင်း တႃႇၸဝ်ႈၸုမ်ႇယူဝ်းယူဝ်းၶႃႈ ပိူၼ်ႈၼပ်ႉယမ်ၼႂ်းသိၼ် 10 ၼေႃႈ။ ႁဝ်းပဵၼ်ၵူၼ်းလမ် ႁဝ်းၼပ်ႉယမ်သိၼ်ႁႃႈၼေႃႈ။ ဢေႃႈ ဢၼ်ၼၼ်ႉ ပိူၼ်ႈယူႇၼႂ်းလူၵ်ႈလွၵ်ႈၵုၵ်ႉတရႃႇ။ ၶႃႈၵေႃႈတေလႆႈတႆးပၼ်ၸဝ်ႈသၢင်ႇဢွၼ်ႇၶႃႈ ႁဵၼ်းၼိုင်ႈသုတ်း လႄႈၵေႃႈ ႁဝ်းပေႃႈမႄႈလုၵ်ႈထႅင်ႈသၢမ်ၵေႃႉ ၼိုင်ႈသုတ်း ႁဵတ်းၼႆၶႃႈၼၼ်ႉၼေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇၶႃႈၼႃႇ။ ဢေႃႈ ဢေႃႈၶႃႈ ၼွင်ႉၵေႃႈ ၵူဝ်းၵွႆႇမႃးႁိုင်ၶႃႈ ပေႃးတေလႆႈမႃးၶဝ်ႈပီထီႉ 6 ထီႉ 7 ယဝ်ႉၶႃႈၼႃႇ။ လီ လီ ႁႂ်ႈလႆႈၵူဝ်းၵွႆႇတႄႉတႃႇသေႇ ၸေႇၸေႇမေးမေး တင်းၽူဝ်တင်းမေး ၼင်ႇႁိုဝ်တၢင်းၶိုၼ်ႈယႂ်ႇမၼ်ႈၵိုမ်း ႁဝ်းတေၵႂႃႇတၢင်းၼႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီၼေႃႈ လုင်းၼေႃႈ။ သႃႇထု ဢၼုမေႃးတၼႃႇ မႂ်ႇသုင်။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ ဢေႃႈ မႂ်ႇသုင်ၶႃႈ။ ပေႃႈၸေးလေး ပေႃႈၸေးလေး ထူဝ်းလုၵ်ႉတၢင်းလႂ်မႃးၶႃႈ။ ၼႆႉ တီႈလုၵ်ႈၼွင်ႉမႄႈလဵင်ႉၸၼ်တဵင်း တေထၢမ်ဝၼ်းၼႆႉ ၸႃႉ ပူႇၸႃႇၸိုၼ်ႈ ပူႇၸေးလေးၼႆႉတႄႉဢႃႈ ဝၼ်းလႂ်လီၶႃႈ။ မိူဝ်ႈၼႆႉ တၼင်းလႃႇ ဝၼ်းၸၼ် ထီႉ 30 ၶႅမ်ႉၼႃႇၼေႃႈ။ ဝၼ်းၼႆႉဝၼ်း 30 ဢူဝ်ႈ ဝၼ်းၼႆႉဝၼ်း 60 ၼႆႉၵေႃႈ မိူဝ်ႈၼႆႉလႆႈလီၶႃႈ။ ပေႃးဢမ်ႇတၼ်း မိူဝ်ႈၼႆႉၵေႃႈ ဝၼ်းထီႉ 4 လႆႈလီၼေႃႈ။ ဝၼ်းႁူဝ်ၶဝ်ႈၼႆႉ မႅၼ်ႈဝၼ်းၽႂ် ဝၼ်းယၢင်ဝႃႈ။ ဝၼ်းႁူဝ်ၶဝ်ႈ ၼႂ်းလိူၼ် 8 တေၺႃးဝၼ်းဢၢင်ႇၵႃႇ မၼ်းတေၺႃးဝၼ်းပႅတ်ႇၶႃႈ ႁူဝ်ၶဝ်ႈလိူၼ် 8 ၼေႃႈ။ မၼ်းၺႃးဝၼ်းပႅတ်ႇၼေႃႈ။ ၶႃႈ။ ပေႃးတႆႈမိူဝ်ႈၼႆႉၶႃႈၼႃႈ။ ဢဝ်ၸဵမ်ဝႆႉၽၢႆႇသၢႆႉၽၢႆႇၶႂႃ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈ။ ၶႃႈ ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင်ၼႆႉၼႄႇ။ ၶႃႈ ၶႃႈ။ တွင်းယဝ်ႉၶႃႈ။ ယိၼ်းလီယူႇလီ မၢၵ်ႈမီးၸူမ်းၸွမ်း မႂ်ႇသုင်ၶႃႈ။ ၶႃႈ။ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဝၼ်းၼႆႉဝၼ်းလီဢေႃႈၶႃႈၼေႃႈ။ တေႁႅင်းလႃႇလုၵ်ႈ တေႁႅင်း။ ၶႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႇၶႃႈ။ လုၵ်ႈၵိူတ်ႇဝၼ်းဢီႈသင်။ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း ၵႂႃႇတႆႈဝၼ်းထီႉ 4 ဢႃႈလုၵ်ႈ။ ဝၼ်းသုၵ်း ဝၼ်းထီႉ 4 ဢႃႈ။ ဝၼ်းသုၵ်းၵႂႃႇ ဝၼ်းသုၵ်းထီႉ 4 ၸင်ႇၵွႆႈတႆႈၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈၶႃႈ ၶျူၼ်းပူႇရီႇၶႃႈ။ ၶျူၼ်းပူႇရီႇ ပုၵ်ႉၸေႃႇတီႈလႂ်။ ၸၢႆးဢူဝ်ႇၶႃႈ။ ဢေႃႈ တီႈၸၢႆးဢူဝ်ႇၼေႃႈ။ လိူဝ်သုတ်းထၢႆႉဢၼ်ၼႆႉ။ ႁႃး ဝၼ်းထီႉ 4 ၼႃႈ။ ဢေႃႈ ဢေႃႈ ဢေႃႈ။ ဝၼ်းထီႉ 4 ၸင်ႇၵွႆႈတႆႈၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈၼႆႉ။ ဢေႃႈၶႃႈ။ ၸႃႇတိမိူင်းလႂ်။ ၶႃႈ ၸႃႇတိမိူင်းၵုၼ်ႁဵင်ပုၼ်ႉၶႃႈ။ ဢေႃႈ လူဝ်ႇ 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 မႄႈလဵင်ႉၵုၼ်ႁဵင်ၼေႃႈ။ ၵႂႃႇတူၵ်းမိူင်းဝဵင်းလူင် မိူင်းၵွၵ်ႇပုၼ်ႉၼေႃႈ။ ဢေႃႈ မႃးယူႇတၢင်းၶျူၼ်းပူႇရီႇၼႆႉၶႃႈ။ မႃးယၢႆႈလုၵ်ႈယၢႆႈတဝ်ႈ မႃးယူႇတီႈသဵင်ႈမူတ်းဢႃႈ။ လီ လီ ယူႇလီမၢၵ်ႈမီး ႁဵတ်းတေႃႇၵေႃႈမႃးၼႃႈလုၵ်ႈၼႃႈ။ ဢေႃႈ မႄႈႁဝ်းၵေႃႈယူႇတၢင်းၵဵင်းမႆႇၼႆႉၶႃႈ။ ဢေႃႈ လီ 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 ၸူမ်းၸွမ်းၼႃႈလုၵ်ႈ။ ဢေႃႈၶႃႈ ပေႃႈၶႃႈ ပေႃႈသၢဝ်ယူႇတီႈလႂ်ၶႃႈၼႆႉ။ ယူႇၵဵင်းမႆႇဢေႃႈ။ ယူႇၵဵင်းမႆႇ ယူႇထႅဝ်လႂ်ၶႃႈ။ ၼႂ်းမိူင်းၼႆႉၶႃႈယဝ်ႉ။ ဢေႃႈ မႄႈၶႃႈၵေႃႈ ယူႇတၢင်းသၢၼ်ပႃႇတွင်း ယူႇႁူၺ်ႈသူမ်ႈၼႆႉၶႃႈ။ ဢေႃႈ လီ လီ ၶႃႈ တၢမ်းမႃးတီႈၼၼ်ႈ။ လီ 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 လီၶႃႈၼေႃႈ။ သြႃႇတႆးၵေႃႈ မႃးၼမ်ဢႃႈ။ သင်ႇမူတ်းတီႈၼၼ်ႈ ယူႇၸွမ်းတီႈၼၼ်ႈ သင်ႇမူတ်း သြႃႇတင်းၼၼ်ႉ သြႃႇႁဵတ်းတဵၼ်းတင်းလၢႆလၢႆလႄႈ။ ဢဝ်သြႃႇပေႃႈၸေးလေးၼႆႉၼေႃႈ။ ဢေႃႈၶႃႈ။ ယိၼ်းလီၼေႃႈ လုၵ်ႈၼေႃႈ ၸူမ်းၸွမ်းၼႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ လုၵ်ႈၶႂ်ႈယွၼ်းထၢမ်ဝႃႈ ပေႃးလုၵ်ႈသိုဝ်ႉလူတ်ႉ လုၵ်ႈပဵၼ်ၵူၼ်းလူဝၼ်းဢႃးတိတ်ႉၶႃႈ ဢေႃႈပေႃႈ။ ယဝ်ႉၵေႃႈ တေလႆႈဢဝ်သီသင် တေလႆႈဢၢပ်ႇၼမ်ႉ တေလႆႈႁႃၵိၼ်ငၢႆႈၼႆၶႃႈ ဢေႃႈပေႃႈ။ ၼၢင်းၼူၺ်ႇဝၼ်းတိတ်ႉ ဢဝ်ၵႃးယႂ်ႇၼႆ သင်ၶႄႇလုၵ်ႈ။ လူတ်ႉၶိူင်ႈဝႆႉၶႃႈ။ ဢဝ်သ မေႃႇတေႃႇသၢႆႇၶႄႇၵူၺ်းၼေႃႈ။ ၽူဝ်ႁဝ်းဝၼ်းသင်လႃႇ။ ဝၼ်းသုၵ်းၶႃႈ။ ၽူဝ်ဝၼ်းသုၵ်းၼႆၼေႃႈ။ ဢေႃႈၶႃႈ။ ၸႂ်ႉသီၶၢဝ်သီလႅင်လႆႈ ၶၢဝ်ယူဝ်းယူဝ်း လႅင်ယူဝ်းယူဝ်းလႆႈၼေႃႈ။ ဢေႃႈ ၶၢဝ်ယူဝ်းယူဝ်း လႅင်ယူဝ်းယူဝ်းလႆႈၶႃႈၼေႃႈ။ ဢေႃႈ ၶၢဝ်ယူဝ်းယူဝ်း လႅင်ယူဝ်းယူဝ်း ၶၢဝ်လေႃးလႅင် လႅင်လေႃးၶၢဝ်လႆႈၼႆၼေႃႈ။ ယူႇတၢင်းလႂ်လႃႇလုၵ်ႈ။ လုၵ်ႈယူႇၵဵင်းမႆႇဢေႃႈ။ ယူႇၵဵင်းမႆႇ ၸႃႇတိမိူင်းလႂ်လုၵ်ႈ။ တၢင်ႉယၢၼ်းၶႃႈ။ ပီႈၼွင်ႉတၢင်ႉယၢၼ်း။ ဢေႃႈ ၵေႃႈပုၵ်ႉၸေႃႇတဵၼ်းတီႈလႂ်ၼႃႇ။ လႅင်ၼႆႉ လေႃးလမ်ဢီးၸွင်ႇလႆႈၶႃႈ။ လႆႈၶႃႈ လႆႈၶႃႈ။ ဢေႃႈ ၶႃႈ ၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ပုၵ်ႉၸေႃႇ ဢၢပ်ႇၼမ်ႉၼႆႉ တေပဵၼ်သီလႅင် သီၶၢဝ်ၶႃႈၼေႃႈ။ ၼႂ်းၼမ်ႉႁဝ်းတင်းသွင်ၵေႃႉၽူဝ်မေးၼႃႇ။ ဢေႃႈ ပေႃးဝႃႈမိူၼ်ၸိူင်ႉသီၶၢဝ်လႄႈၵေႃႈမီး တၢင်ႇသီမႃးလေႃး ၸွင်ႇမၼ်းလႆႈၶႃႈပေႃႈ။ သီၶၢဝ်ယဝ်ႉၵေႃႈ ယႃႇပေမီးမူၼ်ႈၼေႃႈ၊ မူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇၼႆႉ သွမ်ႇထဝ်ႈသွမ်ႇၼုမ်ႇ ၸိူဝ်းၼႆႉ ယႃႇပေမႃးလေႃးၼေႃႈ။ ဢေႃႈ သွမ်ႇထဝ်ႈသွမ်ႇၼုမ်ႇ သွမ်ႇထဝ်ႈ သွမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇၼေႃႈ၊ လဵဝ်မႃးလေႃး မၼ်းၼၢမ်ႇမၼ်းတေဢမ်ႇထွၵ်ႈၽူဝ်ႁဝ်း၊ မၢင်ပွၵ်ႈၽူဝ်ႁဝ်းၵေႃႈတေၸႂ်ႉၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ မၼ်းပဵၼ်ၼင်ႇ ၶတ်းၸႂ်တီႈမၼ်းမီးၶၢဝ်ယူဝ်းယူဝ်း လႅင်ယူဝ်းယူဝ်း လႅင်လေႃးၶၢဝ် ၶၢဝ်လေႃးလႅင်လႄႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ပုၵ်ႉၸေႃႇတဵၼ်းတီႈလႂ်လႃႇ ၵူႈပွၵ်ႈ။ ဢေႃႈ ၵေႃႈဢဝ်တဵၼ်းတီႈပေႃႈၼႆႉ မၢင်ပွၵ်ႈၵေႃႈဢဝ်ဝတ်ႉၽြႃးသိင် မၢင်ပွၵ်ႈၵေႃႈဢဝ် မၢင်မိူဝ်ႈၼွင်ႉယူႇတၢင်းထႅဝ်လွႆလေႃႇၼၼ်ႉ ၼွင်ႉၵေႃႈဢဝ်ဝတ်ႉၸွမ်တွင်းဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ မႃးယူႇၼႂ်းမိူင်း ဢဝ်ၵေႃႈဢဝ်ဝတ်ႉၽြႃးသိင်ၼႆႉၶႃႈ။ လႆႈ လႆႈ ပုၵ်ႉၸေႃႇၵူဝ်းၵႆႇတႆႈတႃႇသေႇၼႃႇ ႁဝ်းႁဵတ်းတၢင်းမၢၵ်ႈမီးၸီးပွႆးယဵၼ်းၼႂ်းလေႃးၵီႇယႃႉၼေႃႈ ၼင်ႇႁိုဝ်တေလီတေၵျႃႉၼႃႇ။ ယဝ်ႉၵေႃႈ သိုဝ်ႉဝၼ်းထီႉ 4 ၼႃႇလုၵ်ႈၼႃႇ။ ဝၼ်းထီႉသင်ၶႃႈ။ ဝၼ်းထီႉ 4 သွၵ်ႈၵျႃႇ ဝၼ်းသုၵ်းထီႉ 4 ၼေႃႈ။ ဢေႃႈ ႁႂ်ႈၺႃးဝၼ်းသုၵ်းလႄႈ ဢဝ်မႃးႁိူၼ်းႁႂ်ႈၼႆၶႃႈၼေႃႈ ပေႃႈၼေႃႈ။ ၸဝ်ႈၶႃႈ သိုဝ်ႉဝၼ်းၼၼ်ႉၼႃႇ ဢဝ်မႃးဝၼ်းၼၼ်ႉၵမ်းလဵဝ်လႄႈၼေႃႈ။ ပေႃးမိူဝ်ႈလဵဝ်ၼႆႉ တေဢုပ်ႇၵၼ်ဝႆႉ ႁၢင်ႈဝႆႉၵေႃႈလႆႈၼေႃႈ။ ဢေႃႈၶႃႈ ပေႃးဝႃႈ မိူဝ်ႈၽုၵ်ႈမႃး ၸဝ်ႈၼၢႆးတေပႃးလုၵ်ႈၵႂႃႇတူၺ်း ယဝ်ႉၵေႃႈ ၸိုင်ၸိုင် လုၵ်ႈၶႂ်ႈထၢမ်ပႃးဝႃႈ ဝၼ်းတီႈဢဝ်မႃး ဢဝ်ဝၼ်းထီႉ 4 ဢဝ်ဝၼ်းထီႉ 4 သွၵ်ႈၵျႃႇထီႉ 4 ၼႃႇလုၵ်ႈၼႃႇ ၼၢမ်ႇလုၵ်ႈၶဝ်။ ဢေႃႈၶႃႈ။ ယိၼ်းလီၸူမ်းၸွမ်း လုၵ်ႈႁဵတ်းတေႃႇၵေႃႇမၼ်း ႁၵ်ႉၵၼ်ပႅင်းၵၼ်ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပေႃႈႁူၺ်ႇပၼ်ၶႃႈ။ ၶႃႈ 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 မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ ပေႃႈလုၵ်ႈၵေႃႈယဝ်ႉ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႃးယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမၢင်ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ပၢႆပေႃႉၸိူဝ်ႉၸၢႆး ႁူပ်ႉထူပ်းထိုၵ်ႇၺႃး ၵျူဝ်းၸႃးလႆႈဢွင်ႇသႅင်ၽႆး တီႈၼင်ႇၽိူၵ်ႇဢၢင်ႇၶၢဝ် ထွင်ႇပိုင်ႈၵၢမ်ႇ ၸတႃႇဝႃႇသၼႃႇ လႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇ ၸၢတ်ႈဢွၼ်ၼိပ်ႉပၢၼ်ႇ ဢွၼ်မျႃႉ ထွၵ်ႈမျွၵ်ႈပၼ် ႁႂ်ႈလႆႈယူႇလီၵိၼ်ဝၢၼ်မၢၵ်ႈမီး ဢုၵ်ႉၸႃႇပိၵ်ႉၸေး ႁိူၼ်းယေး ၽူဝ်မေး ႁၵ်ႉၵၼ်ပႅင်းၵၼ် ဢဝ်မဵတ်ႉတႃႇတြႃး ယူႇလူၺ်ႈၵၼ် ၵျူဝ်းၸႃး ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈပၢၼ်ပဵၼ်ၵူၼ်း ၸူမ်းၸွမ်းၶႃႈ သႃႇထု ဢၼုမေႃးတၼႃႇ ၶွပ်ႈၶုၼ်မုၼ်တၢင်း ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင်ၵေႃႈ ပုၵ်ႈၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တွင်ႈထၢမ် တေပၢင်းမဵတ်ႉပုင်ႁၢင်ႈၶိုၼ်ႈၵူဝ်းၵႆႇ ပဵၼ်လိူၼ်မူၼ်းၼေႃႈ ဝၼ်းၶဝ်ႈဝႃႇ ၵျႃႇသပတေး ဝၼ်းၽတ်းတီႈ 10 ၼၼ်ႉၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းလမ်းပၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းဝဵင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႈၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်း ပီႈၼွင်ႉၵဵင်းႁၢႆး ၵူၼ်းဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁႅင် ပေႃးၸေးလေး ၵူၼ်းဝၼ်းဢၢင်ႇၵႃႇ ဝၼ်းၵၢၼ်း ပေႃးတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႈၸေႃႇ ၼႂ်းမႄႈသၢႆ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႃႈလုၵ်ႈ ၶႃႈလုၵ်ႈဝၼ်းပုတ်ႉၶႃႈ ၵေႃႈဢမ်ႇလႆႈထွမ်ႇလၢႆးၵၢၼ် ၵေႃႈဢမ်ႇမီးၼႅတ်ႉမီးသင် မၢင်ပွၵ်ႈၵေႃႈ ဢၼ်ၶႃႈပဵၼ်ၵူၼ်းလုၵ်ႈဝၼ်းပုတ်ႉဢေႃႈ တေလႆႈပႆတဵၼ်းမိူဝ်ႈလႂ်လီၶႃႈ။ မိူဝ်ႈၼႆႉၶႅမ်ႉၼႃႇၶႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ယႃႇႁႂ်ႈပဵၼ်မိူဝ်ႈၼႆႉ တွင်ႈလႆႈၶႃႈ မိူဝ်ႈၼႆႉဢမ်ႇပႆႇတၼ်း။ ပေႃးဢမ်ႇတၼ်းမိူဝ်ႈၼႆႉၵေႃႈ မီးဝၼ်းတီႈ 2 ဝၼ်းတီႈ 4 လုၵ်ႈ။ ဢေႃႈ ဝၼ်းတီႈ 2 ၶႃႈၼေႃႈ။ ၼႆႉ ဝၼ်းတီႈ 2 လႄႈ ဝၼ်းတီႈ 4 ၼေႃႈ။ လုၵ်ႈပုၵ်ႈၸေႃႇတီႈလႂ်မႃးလႃႇ။ ပုၵ်ႈၸေႃႇဝဵင်းၵုမ်ၵၢမ်ဢေႃႈ။ ဝဵင်းၵုမ်ၵၢမ် ၸႃႇတိမိူင်းလႂ်ၵေႃႈၼႆႉ။ ၸႃႇတိလၢႆးၶႃႈဢေႃႈ။ ပီႈၼွင်ႉလၢႆးၶႃႈ ဝၼ်းတီႈ 2 ဝၼ်းတီႈ 4 လႆႈၼႃႇ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈထၢမ်ဝႃႈ လုၵ်ႈၸၢႆးၶႂ်ႈလႆႈလူတ်ႉၼႆၶႃႈဝႃႈ ဝၼ်းလႂ်လီၶႃႈၼၼ်ႉ။ ဢူဝ်ႈ မႄႈလဵင်ႉတၢင်းလႂ်ၵေႃႈၼႆႉ။ မိူင်းပၢႆးဢေႃႈ။ ဢေႃႈ မိူင်းပၢႆး မိူင်းပၢႆးၼေႃႈ။ ၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ ဢူဝ်း ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၢၼ်းၵႃႈ ယႃႇလိုမ်းၵၼ် ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ ဢူဝ်း ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၢၼ်းၵႃႈ ယႃႇလိုမ်းၵၼ် ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ ဢူဝ်း ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸႂ်ထိုင်မိူဝ်ႈႁၵ်ႉၵၼ်ၶႃႈ ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉ တူဝ်မုၼ်း သြႃႇသမႃး တႄႉတႄႉ လႄႈလႂ်ပၢတ်ႈလႂ် ပႃးၵၼ်ၵႂႃႇပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်ႈ ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႈၵီႉ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 4 တၼင်းၼူၺ်ႇ ဝၼ်းတိတ်ႉတီႈ 6 လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇပုၵ်ႈၸေႃႇလႆႈတီႈမႂ်ႇၼႃႈ တီႈၵျွင်းဝတ်ႉၽြႃးသီၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈၼႃႈၵျွင်းဝတ်ႉႁူင်ႇပဝ်ႇ ပေႃးလုၵ်ႉလွႆဢိၼ်းထၼူၼ်းလူင်းမႃး ၺႃးတၢင်းသၢမ်ၽႄၾႆးၶဵဝ်ၾႆးလႅင် ငွၵ်ႈၵႂႃႇၽၢႆႇၶႂႃ တီႈတၢင်းသၢမ်ၽႄၾႆးၶဵဝ်ၾႆးလႅင် ဢွၼ်တၢင်းသုတ်းၼႃႇ မၼ်းမီးသွင်တီႈ။ တီႈဢွၼ်တၢင်းသုတ်းၼၼ်ႉ ငွၵ်ႈၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်ႇ ၵျွင်းၶူင်ႇပဝ်ႇ လၼ်ႇတလၢင်ႇ သုမ်ႉၽၵ်းတူၵႂႃႇ ၵႂႃႇတိၵ်းတိၵ်းယဝ်ႉ ပူၼ်ႉၵျွင်းၸွမ်တွင်း ၵျွင်းၵူၼ်းလမ်ၶႃႈၼႃႇ ႁူင်းႁဵၼ်းၸွမ်တွင်းၵႂႃႇ လၼ်ႇတလၢင်ႇ သုမ်ႉၽၵ်းတူထႅင်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇဝႃႈ သီႇတႃႇၽွၼ်း သႅင်ႇၶွင်မႄႈတိမ်ၶႃႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ။ ယူႇတီႈၼႃႈၵျွင်းၶူင်းပဝ်ႇ ပုၵ်ႉၸွတ်ႇတီႈၼၼ်ႈ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း ပီႈၼွင်ႉႁဝ်းၶႃႈ တၢင်းႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸွတ်ႇလႆႈ တီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ။ ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇတီႈၼၼ်ႈၶႃႈ ထွပ်ႉပႃႇပိူဝ်ႇ။ ပီႈၼွင်ႉဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 8 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁွၵ်ႇၶဝ်ႈမုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမႅတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယၶႃႈ။ ပေႃးဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမႅတ်ႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမႅတ်ႈၵေႃႈလႆႈၶႃႈ။ ၵူၼ်းၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမႅတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇ ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈမိူင်း ၽူႈဢုပ်ႉပိူင်ႇ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢွၵ်ႇတိုၵ်းယိုဝ်း တေလႆႈလူႉသုမ်း ၽီၵိၼ်ၵႂၢႆး ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၵေႃႈ လီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၶႃႈ ပုၵ်ႉၸွတ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်းမွင်း ယၢမ်းၶိတ်ႉ တူၵ်းသႂ်ႇၼင်ႇပၢတ်ႈ 13 ၸိုဝ်ႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈ ၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇ ယုၵ်ႉ သိတ်ႉထိယုၵ်ႉ ၶၢႆႉတီႈယူႇတီႈၵိၼ် ၶႅမ်ႉလီၼႃႇ တေလႆႈဢွင်ႇ ၶိုၼ်ႈယႂ်ႇမၢၵ်ႈမီး ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ။ ပဵၼ်ဝၼ်းၽတ်ႉတရတိထိၶႃႈ တၢင်ႇၸိုဝ်ႈလၢႆးၸိုဝ်ႈမႂ်ႇ ၶႅမ်ႉၼႃႇၶႃႈ။ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလႆႈလီ တႆႈတႄႉၼၢင်းၽိူၵ်ႇဢၢင်ႇၶၢဝ်ၵေႃႈလႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမဵင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈၸဵဝ်းပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးလမ်ႇလိူင်ႇ ထိုင်ၵၢဝ်ႇသၼ်ႇတႃႇၵၢင်ၸႂ် ပၢတ်ႈထၼႃႇဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇ တူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျၢတ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး မီးတၢင်းယူႇလီမၢၵ်ႈမီး ဢုၵ်ႉၸႃႇပိၵ်ႉၸေးၽူဝ်မေး လႆႈၸႂ်ႉၸၢမ်ႇႁၢပ်ႇၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈလိူဝ်ၵိၼ်လိူဝ်ၸႂ်ႉ လိူဝ်ၸႂ်ႉလိူဝ်ၵဵပ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉဢွႆႇ ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇ